မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၵေႃႇသိုဝ်ႇၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၾူၼ်တူၵ်းႁႅင်းဢမ်ႇထၢတ်ႇ ၼမ်ႉႁူၺ်ႈၼမ်ႉလွႆၼွင်း ႁဵတ်းႁႂ်ႈၾၢႆႁွင်ႈၼမ်ႉၵူၼ်ႇပင်း ၼမ်ႉၶဝ်ႈထူမ်ႈလွၵ်းၼႃး ၼႂ်းၸႄႈဝဵင်းမိူင်းပၼ်ႇ လႄႈ ၸဝ်ႈႁႆႈၸဝ်ႈၼႃး လူႉသုမ်းတင်းၼမ်။ ဝၼ်းထီႉ 17 လိူၼ်ၵျူႇလၢႆႇ ယၢမ်းၵၢင်ၶမ်ႈ ၾူၼ်တူၵ်းႁႅင်းဢမ်ႇထၢတ်ႇ တင်းၶိုၼ်းလႄႈ ဝၼ်းထီႉ 18 ၼၼ်ႉ ၼမ်ႉႁူၺ်ႈၼမ်ႉလွႆၼွင်းလူင်းမႃး ၼႂ်းႁွင်ႈလူင် ၾၢႆႇၼိူဝ်ဝဵင်းမိူင်းပၼ်ႇ ႁဵတ်းႁႂ်ႈၾၢႆၵူၼ်ႇပင်းလူႉၵွႆ ၼမ်ႉထူမ်ႈလွၵ်းၼႃး လႄႈ သဵၼ်ႈတၢင်းသၢႆတၢင်း။ ဢေႃႈ လိၼ်ၼႃးၵေႃႈ ၼမ်ႉထူမ်ႈပႅတ်ႈမူတ်းယဝ်ႉၶႃႈၼႆႉ။ ဢေႃႈ တိုၵ်းၸိူင်ႉၼႆၵေႃႈ ပႆႇၼမ်ဝႆႉၶႃႈ။ ဢေႃႈ ၵေႃႈမႃးယၢပ်ႇၶႃႈ။ ဢေႃႈ တႃႇၼႆႉၵေႃႈ သိုပ်ႇတွင်ႈတၵ်ႉၶႆႇၵေႃႈ ယၢပ်ႇဝႆႉၶႃႈၼႆႉ။ ဢၼ်ၼႆႉ ၵူၼ်းၵေႃႈ ၼမ်ႉၵေႃႈ ထူမ်ႈပႅတ်ႈမူတ်း ထၢမ်တၢင်းၵေႃႈ တၢင်းမႃးၼႆႉ တၢင်းၵႃႉတၢင်းၶၢႆၵေႃႈ ယၢပ်ႇၸႂ်ဝႆႉ။ တၢင်းၵႃႉတၢင်းၶၢႆၵေႃႈ ယၢပ်ႇၸႂ်ၶႃႈၼေႃႈ။ ယွၼ်ႉပဵၼ်ၶၢဝ်းသွမ်ႈၼႃး လႄႈ ၸဝ်ႈႁႆႈၸဝ်ႈၼႃးၶဝ် သွမ်ႈၶဝ်ႈဝႆႉပႆႇတၼ်းႁိုင် ၼမ်ႉၶဝ်ႈထူမ်ႈလွၵ်းၼႃး ဝၢၼ်ႈလွႆၼွႆႉ တၢင်းတူၵ်းဝဵင်းမိူင်းပၼ်ႇ လၢႆလၢႆဢေႇၶိူဝ်ႇ ထူမ်ႈပႃးသဵၼ်ႈတၢင်းသၢႆတၢင်း လူတ်ႉၵႃး မိူင်းပၼ်ႇ မိူင်းတူၼ် ႁဵတ်းႁႂ်ႈသဵၼ်ႈတၢင်း လႄႈ ၶူဝ်လူႉၵွႆ ၵူၼ်းမိူင်းၵႂႃႇမႃးယၢပ်ႇၽိုတ်ႇ။ ၼမ်ႉၼႆႉတႄႉ မၼ်းၵႅပ်ႈမႃးတႄႉ ၼမ်မႃးဢွၵ်ႇတီႈသင်သင်ဢႃႈ။ တႄႉ လႆႈပဵၼ်ၼမ်ႉပဵၼ်လွင်ႈဢၼ်ၼႆႉသင်ဢႃႈ။ လႆႈၵွႆလႆႈသုမ်းၼမ်ဝႆႉဢႃႈ။ လႆႈၵေႃႈမီးလွင်ႈသုမ်းၼမ်ဝႆႉဢႃႈ။ မီးလွင်ႈၸႂ်ၵေႃႈ လူင်းမႃး တူၺ်းၵႂႃႇၼၼ်ႉၼႃႇ ၼႆၵေႃႈ သမ်ႉပေႃးပဵၼ်ၼမ်ႉၵႂႃႇပဵၼ်ၵႂႃႇယဝ်ႉ။ ဝၼ်းထီႉ 19 ၼႆႉ ၼမ်ႉထူမ်ႈသဵၼ်ႈတၢင်းႁႅင်ႈလူင်း ယွမ်းလူင်းၵႂႃႇယဝ်ႉသေတႃႉ ၼႂ်းၼႃးတႄႉ ၼမ်ႉပႆႇယွမ်းလူင်း။ ၸဝ်ႈၼႃးမိူင်းပၼ်ႇ တိုၵ်ႉၶတ်းၸႂ်ႁဵတ်းႁႂ်ႈၼမ်ႉၼႂ်းၼႃးယွမ်းလူင်းယူႇ ဝႃႈၼႆၶႃႈဢေႃႈ။ မႂ်ႇသုင်ၶႃႈ။